တီႈပုတ်ႉထသႃႇသၼႃႇ 2569 ဝႃႇ တီႈၸုလသၵ်ႉၵရႃႇၸႃႇ တီႈလပ်းသႂ်ႇ 1387 တူဝ် လိူၼ် 12 ၶိုၼ်ႈမႃး ဝႃႈလႆႈယူႇ 1 ၶမ်ႈ တီႈၶိတ်ႉ ဝၼ်းထီႉ 23 လိူၼ်သႅပ်ႇထႅမ်ႇပႃႇ ပီ 2025 ၼႂ်းပၢင်သၢင်ႈတိုဝ်း ၵၢမ်ႇဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 16 တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ဢၼ်ၼႆႉၵေႃႈ ထိုင်မႃး ဝၼ်းထူၼ်ႈသီႇ ၶၢဝ်းယၢမ်း 4 မူင်း တေႃႇထိုင် 6 မူင်း ၼႂ်းၸဝ်ႉၼႆႉ ႁဝ်းတေလႆႈမႃး ၸၢင်ႈတိုဝ်းၵမ် ဢၼတ်ႉတ ၽႃႇဝၼႃႇ ဢဝ်တင်း 2 ၸူဝ်ႈမူင်း။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း ပေႃးယဝ်ႉ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူယၢၼ်ႇပိင်ႇၺႃႇ ႁွမ်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉၼႆ တီႈဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ ဢၼ်မၼ်းၵိူတ်ႇၶိုၼ်ႈပဵၼ်မႃးၼၼ်ႉ ၵမ်ႉၸႂ်ႁဝ်းၵႂႃႇတၢင်းၼႆႉ ၵႂႃႇတၢင်းၼႃႈ ဢူတ်ႈဢၼ်ၼႆႉ ဢူတ်ႈဢၼ်ၼႃႈ ၵမ်ႉၵႂႃႇတၢင်းလင် ၵမ်ႉၵႂႃႇတၢင်းၼႃႈ ဢၼ်ၼၼ်ႉ ပွင်ႇဝႃႈ တီႈမၼ်းၵႂႃႇသေၼၼ်ႉၼၼ်ႉ ပဵၼ်ဢတ်ႉတ။ ၵွပ်ႈဝႃႈၼၼ်ၼႆလႄႈ ႁႂ်ႈႁဝ်းဝၢင်းပဵၼ်ဢၼတ်ႉတ။ ဢၼတ်ႉတၼႆႉ ပွင်ႇဝႃႈတြႃး၊ တြႃးၼၼ်ႉ ပွင်ႇဝႃႈပဵၼ်ၵမ်ႇမထၢၼ်း ၵၢၼ်တႃႇႁဵတ်း ဝိပတ်ႉသၼႃႇၵမ်ႇမထၢၼ်း။ ဢွၼ်တၢင်းသုတ်းၼႆႉ ႁဝ်းယင်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶတိူဝ်ႈ၊ ယင်းပႆႇပွင်ႇၸႅင်ႈလႅင်းၸႂ်ၼႂ်းတႃတိူဝ်ႈၼၼ်ႉၼႆၵေႃႈ ႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇဢွၼ်တၢင်း။ ႁၢႆၸႂ်ၶဝ်ႈယၢဝ်းယၢဝ်း ႁၢႆၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ၶဝ်ႈလိုၵ်ႉလိုၵ်ႉ ဢွၵ်ႇလိုၵ်ႉလိုၵ်ႉ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈတၢႆ။ ပေႃးၶဝ်ႈၼႆ ႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉဝႃႈလပ်း။ ၸႂ်ႈဝႃႈ ႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢၼ်လဵဝ်ၵူၺ်း ဢမ်ႇၸႂ်ႈ။ ႁႂ်ႈႁဝ်းမီးပၺ်ႇၺႃႇ ႁႂ်ႈႁဝ်းမီးၺၢၼ်ႇပိင်ႇၺႃႇ ဝူၼ်ႉၸဵၼ်ႇၸႃးတူၺ်း တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ မီးသင်ပွင်ႇၼႆ တီႈဝႃႈပဵၼ်ၶွင်ႁဝ်း တီႈဢၼ်ႁဝ်းဢုပ်ႉပိူင်ႇလႆႈၼၼ်ႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ် ဢႃႇယုဢသၢၵ်ႈၶွင်ႁဝ်းၼႆႉၵေႃႈ ၼမ်မႃး။ ပေႃးဢသၢၵ်ႈၼမ်မႃးယဝ်ႉၼႆၵေႃႈ တၢင်းထဝ်ႈတၢင်းပဵၼ်ၵေႃႈ ၼမ်မႃးၸွမ်း။ ၸႂ်ႈဝႃႈ ဢသၢၵ်ႈႁဝ်းၼမ်ယဝ်ႉၼႆလႄႈ တၢင်းပဵၼ်ယေႃးၵႃႇႁဝ်းၼၼ်ႉ မၼ်းတေႁၢႆ ဢမ်ႇၸႂ်ႈ၊ မၼ်းၵေႃႈသမ်ႉၼမ်မႃးၸွမ်း။ ၵွပ်ႈပိူဝ်ႈမၼ်းလွင်ႈမႃး ၵူႈမိူဝ်ႈၵူႈဝၼ်းၼႃႇ မိူၼ်လိူၼ် မိူၼ်လိူၼ် မၼ်းလွင်ႈမႃးတီႈလီ ၼႂ်းတူဝ်ႁဝ်းၼႆႉၵေႃႈ မိူၼ်ၼင်ႇမႆႉတီႈမၼ်းၵိူင်းမႃးလွႆးလွႆး၊ မိူၼ်ၼင်ႇႁိူၼ်းတီႈဢၼ်ႁဝ်းလႆႈယူႇလႆႈသဝ်းမႃးႁိုင်ၼႃႇယဝ်ႉၼႆႉ မူတ်ႉပူၵ်ႇမူင်ႇမႅင်းၼၼ်ႉ မၼ်းၵေႃႈသႂ်ႇၵိၼ်ယူႇတၢင်းၼႂ်းမၼ်းၼႃႇ၊ မၼ်းတေၵူၼ်ႇတေလူႉတေၵွႆတေပင်းမိူဝ်ႈလႂ်ၵၼ်ၼၼ်ႉ။ ၵွပ်ႈဝႃႈၼၼ်ၼႆ မိူဝ်ႈမၼ်းယင်းတိုၵ်ႉၵႂႃႇၼႆႉပႆလႆႈ ယင်းတိုၵ်ႉႁဵတ်းလႆႈၼၼ်ႉၼႆၵေႃႈ ႁဝ်းလူဝ်ႇၶတ်းၸႂ် ၸူဝ်းၸႃးဝႆးဝႆး။ ၵွပ်ႈပိူဝ်ႈ ပေႃးဝၼ်းၼိုင်ႈမႃးၼႆ ႁဝ်းၵႂႃႇယၢပ်ႇပႆယၢပ်ႇမႃးယၢပ်ႇဢဝ်ၼႆ တေႁဵတ်းၵေႃႈဢမ်ႇၸၢင်ႈႁဵတ်း တေၸၢင်ႈၵေႃႈဢမ်ႇၸၢင်ႈၸၢင်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းလႆႈမႃးႁဵၼ်းႁူႉ လွင်ႈဝႆႉဝၢင်းၸႂ်။ ပေႃးႁဝ်းမေႃဝႆႉဝၢင်းၸႂ်ယဝ်ႉၼႆ ႁဝ်းယူႇတီႈလႂ် သဝ်းတီႈလႂ်ၼႆၵေႃႈ မၼ်းၵေႃႈၵတ်းယဵၼ်။ ပေႃးႁဝ်းမေႃဝႆႉဝၢင်းၸႂ်ၼႆၵေႃႈ မၼ်းမႆႈၸႂ် မၼ်းၵတ်းယဵၼ် မၼ်းႁွၼ်ႉ မၼ်းမႆႈ။ ၵၢၼ်တီႈမေႃဝႆႉဝၢင်းၸႂ်ၼၼ်ႉၼႆႉ ႁဝ်းသမ်ႉတေလႆႈတူၺ်းၶိုၼ်းၼႂ်းတူဝ် တီႈမၼ်းပဵၼ်ယူႇၼႆႉ ဝူၼ်ႉတူၺ်းၼႂ်းတူဝ်ႁဝ်းလီလီ။ ၵွပ်ႈပိူဝ်ႈၵူႈၸိူဝ်ႉၵူႈလွင်ႈၼၼ်ႉၼႆႉ ႁဝ်းၵေႃႈထၢင်ႇဝႃႈ ႁဝ်းဢုပ်ႉပိူင်ႇလႆႈ ပဵၼ်ၶွင်ႁဝ်းၼႆႉ။ ဢၼ်မၼ်းၸမ်တူဝ်ၸမ်ၸႂ်ႁဝ်းလီလီငၢမ်းငၢမ်းၼၼ်ႉ ဢၼ်ဝႃႈပဵၼ်တူဝ်ၶွင်ႁဝ်းၼၼ်ႉၼႃႇ။ သင်ဝႃႈမၼ်းပဵၼ်တူဝ်ၶွင်ႁဝ်းတႄႉၼႆ ယႃႇႁႂ်ႈမၼ်းထဝ်ႈ ယႃႇႁႂ်ႈမၼ်းပဵၼ် ယႃႇႁႂ်ႈမၼ်းတၢႆ ႁႂ်ႈမၼ်းၼုမ်ႇဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်း ႁႂ်ႈမၼ်းႁၢင်ႈလီႁၢင်ႈငၢမ်းယူႇ ႁႂ်ႈမၼ်းမၢၵ်ႈမီးလီပဵၼ်ယူႇ ၵူႈၶိင်ႇၵူႈၶၢဝ်းယၢမ်း။ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၵွပ်ႈပိူဝ်ႈၼၼ်ၼႃႇ မၼ်းၸင်ႇတေဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်းတႄႉ။ တွင်ႉလူမ်းႁၢႆၸႂ်ၶဝ်ႈဢွၵ်ႇၶွင်ႁဝ်းၼၼ်ႉ မၼ်းၶဝ်ႈယဝ်ႉ ယႃႇပေဢွၵ်ႇလူး ၼႆၵေႃႈဢမ်ႇဝႃႈလႆႈ။ ပေႃးဢွၵ်ႇမႃးယဝ်ႉၼႆ ယႃႇပေၶဝ်ႈၶိုၼ်း ၼႆၵေႃႈဢမ်ႇဝႃႈလႆႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေမၼ်းဝႅပ်ႇလူး။ တွင်ႉတီႈမၼ်းဝႅပ်ႇယူႇၼၼ်ႉ ယႃႇပေမၼ်းပွင်းလူး။ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉ ႁဝ်းလူဝ်ႇဢုပ်ႉပိူင်ႇလႆႈယူႇ။ ပေႃးမၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၶိုၼ်းၼႆၵေႃႈတၢႆဢႃႈ။ ပေႃးဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆဢႃႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ပေႃးမၼ်းဝႅပ်ႇၶိုၼ်းၼႆၵေႃႈတၢႆဢႃႈ။ တွင်ႉတီႈမၼ်းဝႅပ်ႇၵႂႃႇၼၼ်ႉၼႆ မၼ်းဢမ်ႇပွင်းၶိုၼ်းၼႆၵေႃႈတၢႆဢႃႈ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တီႈဝႃႈမၼ်းၼၼ်ႉၼႆၵေႃႈ ၶႂ်ႈႁႂ်ႈႁဝ်းဝႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ယူႇၼႆယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇပေႃးႁၵ်ႉတူဝ်ၵႃႈႁိုဝ်။ တီႈဢၼ်မၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼၼ်ႉ ၵွပ်ႈပိူဝ်ႈမၼ်းၶၢမ်ႇလႆႈ။ ၵူၺ်းၵႃႈ ယႃႇပေၵိုင်ႇၵၢင်ႇၶိုၼ်ႈၵမ်းလဵဝ် တူၺ်းလီလီ မၼ်းတေမီးမွၵ်ႈၵႃႈႁိုဝ်။ ဢမ်ႇၸႂ်ႈဝႃႈ ၸဵပ်းၼႆႉ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ ပေႃးတူၺ်းၶဝ်ႈၵႂႃႇလီလီၼႆ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈသႅပ်ႇ မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵႅၼ်ႇ။ ၼႂ်းပႃႇလိႁွင်ႉဝႃႈပဵၼ်သၼ်ႇတတိ။ သၼ်ႇတတိၼႆႉ ၵမ်းၵိူတ်ႇၵိူတ်ႇလပ်းလပ်း ၵိူတ်ႇၵိူတ်ႇလပ်းလပ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလူႉယူႇ ႁွင်ႉဝႃႈသၼ်ႇတတိ။ ႁွင်ႉဝႃႈပဵၼ်ယုၵ်ႉ တေဝႃႈပဵၼ်တူဝ်ႁဝ်းၵေႃႈဢမ်ႇၸႂ်ႈ ႁွင်ႉဝႃႈပဵၼ်ယုၵ်ႉထၢတ်ႈၼႃႇ ယုၵ်ႉထၢတ်ႈလိၼ်ၼမ်ႉလူမ်းၾႆး။ ပေႃးႁဝ်းႁူႉလွင်ႈမၼ်းသေၼႆယဝ်ႉၼႆၵေႃႈ ႁဝ်းၵေႃႈတေဢမ်ႇၵူဝ်မၼ်းၼႆႉ။ ၵူၺ်းၵႃႈ ပေႃးမၼ်းၸဵပ်း မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆ မၼ်းၵိုင်ႇၵၢင်ႇၽိုၼ်ႉၵႂႃႇၽိုၼ်ႉမႃး ၽိုၼ်ႉၵႂႃႇၽိုၼ်ႉမႃး တေလီၼႆၵေႃႈ ယိင်ႈၽိုၼ်ႉၵေႃႈယိင်ႈၸဵပ်းၼၼ်ႉၼႃႇ၊ မၢင်ပွၵ်ႈမၼ်းၶမ်ၼၼ်ႉၼႃႇ၊ ပေႃးဢမ်ႇတူၺ်းမၼ်းသုတ်းသုတ်းၵေႃႈ ပေႃးတူၺ်းမၼ်းသုတ်းသုတ်းၼႆ ပေႃးဢမ်ႇၽိုၼ်ႉၼိုင်ၼႆၵေႃႈ ပေႃးႁဝ်းပေႃးမႃးၵေႃႈ မၼ်းဢမ်ႇမီးသင်ဢႃႈ၊ မၼ်းၸဵပ်းၼၼ်ႉ မၼ်းႁၢႆၵႂႃႇမူတ်းလႄႈ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးႁဵတ်းၸိူင်ႉၼႆတိၵ်းတိၵ်းၼႆတႄႉၵေႃႈ ႁဝ်းၵေႃႈတေၽၢၼ်ၵႂႃႇငၢႆႈငၢႆႈ။ မၼ်းၵေႃႈမီးလၢႆးမၼ်းၼၼ်ႉ လၢႆးဝႆႉဝၢင်းတူဝ်ဝၢင်းၸႂ်ႁဝ်းၼႆႉ ပေႃးႁဝ်းဢမ်ႇဝူၼ်ႉၸဵၼ်းၸႃးတူၺ်းလီလီၼႆ ႁဝ်းၵေႃႈထၢင်ႇဝႃႈပဵၼ်ၶွင်ႁဝ်းယူႇတိၵ်းတိၵ်း၊ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ်တိၵ်းတိၵ်း။ ပေႃးပဵၼ်ၼၼ်မႃးၼႆ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆ ၵေႃႈၶႂ်ႈၽိုၼ်ႉၶႂ်ႈၼိုင်၊ ထၢင်ႇဝႃႈပေႃးမၼ်းၽိုၼ်ႉၵေႃႈ မၼ်းတေႁၢႆ၊ ပေႃးၼင်ႈၵႂႃႇၵမ်းၼိုင်ႈ မၼ်းပဵၼ်ထႅင်ႈ။ ပေႃးတူၺ်းတေႃႇထိုင်မၼ်းပေႃးသုတ်းပေႃးသဵင်ႈၵႂႃႇၼႆတႄႉ မၼ်းၵေႃႈႁၢႆၵႂႃႇႁင်းမၼ်း။ ၵွပ်ႈပိူဝ်ႈၼၼ်ဢႃႈ ပေႃးမႃးဝူၼ်ႉတူၺ်းၼႂ်းတူဝ်ႁဝ်းၼႆႉ ၼႆၵေႃႈ ဢမ်ႇၸႂ်ႈၶွင်ႁဝ်းတႄႉလူးၼႆ မၼ်းၶႂ်ႈပဵၼ်ၸိူင်ႉႁိုဝ်ၵေႃႈ မၼ်းပဵၼ်ၵႂႃႇ။ ဢၼ်ဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း ဢၼ်ႁဝ်းဢမ်ႇဢုပ်ႉပိူင်ႇလႆႈၼၼ်ႉ မၼ်းပဵၼ်သင်ၼႆ မၼ်းပဵၼ်ဢၼတ်ႉတ။ ၼႆႉ ၸင်ႇဝႃႈ ႁဝ်းမႃးႁဵတ်းၵျၢင်ႉတိုဝ်းၵမ်တြႃးၵၼ်ၼႆႉ ပိူၼ်ႈၵေႃႈဝႃႈ တြႃး တြႃးၼႃႇ ႁဵတ်းတြႃး ၵျၢင်ႉတြႃး ၵမ်တြႃး။ ပေႃးဝႃႈမၼ်းပဵၼ်တြႃးၼႆႉ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်။ ပွင်ႇဝႃႈ ႁႃႁႂ်ႈႁၼ်ဢၼတ်ႉတ တီႈၼႂ်းတူဝ်ႁဝ်းၼႆႉ။ ပေႃးဝႃႈမၼ်းပဵၼ်မၼ်းၸဵပ်းမႃးၼႆႉ ႁဝ်းဝူၼ်ႉၸွမ်းဢၼတ်ႉတ။ ပေႃးႁဝ်းတေၶိုၼ်ႈ တေၼိုင် တေၶၢႆႉ ၵွပ်ႈပိူဝ်ႈဢတ်ႉတၼႆႉ မၼ်းသမ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ဢၼ်ၼႆႉပဵၼ်ဢတ်ႉတ။ ဢၼတ်ႉတသမ်ႉဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵွပ်ႈပိူဝ်ႈဢတ်ႉတၼႆႉ မၼ်းပဵၼ်သင်ၼႆ မၼ်းပဵၼ်တူဝ်သမုတယသၸ်ႉၸႃႇ ပဵၼ်ႁဵတ်ႇ ပဵၼ်ဢၵျွင်းၶွင်တုၵ်ႉၶ။ ဢၼတ်ႉတၼႆႉ သမ်ႉပဵၼ်ႁဵတ်ႇၶွင်သုၶ ပဵၼ်မၵ်ႉၵသၸ်ႉၸႃႇ။ ဢတ်ႉတၼႆႉ သမ်ႉပဵၼ်သင်ၼႆ ပဵၼ်မိတ်ႉသႃႇတိတ်ႉထိ။ မိတ်ႉသႃႇတိတ်ႉထိၼၼ်ႉ တၢင်းႁၼ်ၽိတ်း၊ မိတ်ႉသႃႇသင်ႇၵပ်ႉပၼၼ်ႉ တၢင်းပိၸႃရၼႃၽိတ်း၊ သမ်ႇမႃႇတိတ်ႉထိၼၼ်ႉ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပၼၼ်ႉ တၢင်းပိၸႃရၼႃဝူၼ်ႉမၢၼ်ႇမႅၼ်ႈ။ ၵွပ်ႈပိူဝ်ႈၼၼ်ၼႆႉ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ ၵွၵ်းဢွၵ်ႇလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ ၵွၵ်းဢွၵ်ႇလွင်ႈတၢင်းဝူၼ်ႉၽိတ်း၊ မၼ်းၵေႃႈမီးသွင်တူဝ်ၼႆႉ။ လွင်ႈတၢင်းႁၼ်မၢၼ်ႇမႅၼ်ႈၼႆႉ ဝူၼ်ႉမၢၼ်ႇမႅၼ်ႈၼႆႉ မၼ်းပဵၼ်ဢၵျွင်းသုၶလႄႈ ဢၵျူဝ်းသုၶ၊ ပဵၼ်ႁဵတ်ႇသုၶလႄႈ ပဵၼ်ၽွၼ်းၶွင်သုၶ၊ တေဝႃႈပဵၼ်မၵ်ႉၵသၸ်ႉၸႃႇလႄႈ ပဵၼ်ၼိရေႃးထသၸ်ႉၸႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ မိတ်ႉသႃႇတိတ်ႉထိ မိတ်ႉသႃႇသင်ႇၵပ်ႉပၼၼ်ႉ မၼ်းပဵၼ်ႁဵတ်ႇၸွမ်းတုၵ်ႉၶ ၽွၼ်းဢၵျူဝ်းတုၵ်ႉၶ၊ မၼ်းပဵၼ်တူဝ်သမုတယသၸ်ႉၸႃႇလႄႈ တုၵ်ႉၶသၸ်ႉၸႃႇ။ ၸင်ႇဝႃႈ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ မၼ်းမီးသၸ်ႉၸႃႇတြႃးသီႇဢၼ်။ ဢၼ်ႁဝ်းၸဵပ်းၵႅၼ်ႇတူင်ႇတွတ်ႇၼဵတ်းသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်တုၵ်ႉၶသၸ်ႉၸႃႇ။ ဢၼ်ႁဝ်းမီးလွင်ႈတၢင်းယုမ်ႇမႃး မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ပဵၼ်သမုတယသၸ်ႉၸႃႇ။ ဢၼ်မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၼၼ်ႉ ပဵၼ်သင်၊ ပဵၼ်မၵ်ႉၵသၸ်ႉၸႃႇ။ တီႈဢတ်ႉတမၼ်းတူၵ်းၵႂႃႇ ဝိၸိၵိတ်ႉသႃႇတူၵ်းၵႂႃႇၼၼ်ႉ ပဵၼ်သင်၊ ပဵၼ်ၼိရေႃးထသၸ်ႉၸႃႇ။ ၸင်ႇဝႃႈ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်သၸ်ႉၸႃႇတြႃးသီႇဢၼ်။ ပေႃးႁဝ်းၼင်ႈၵႂႃႇၼႆၵေႃႈ ႁၼ်ၵမ်းလဵဝ်။ မၢင်ပွၵ်ႈၵေႃႈ ပေႃးၼင်ႈၼႆၵေႃႈ ဝႃႈၸဵပ်းဢႃႈ၊ ပေႃးၵေႃႈတိုၼ်းႁိုင်ဢႃႈ ဢၼ်ၼႆႉၸဵပ်း။ ၸႂ်ႉၶၢဝ်းယၢမ်းပဵၼ်ၵိုင်ႇ ပဵၼ်ၶွႆးၼႃႇလီႇ၊ ၸႂ်ႉၶၢဝ်းယၢမ်းပဵၼ်ၸူဝ်ႈမူင်း ၸူဝ်ႈမူင်း ၸင်ႇလႆႈၸဵပ်း။ မၢင်ပွၵ်ႈၵေႃႈ မႃးၼင်ႈၵေႃႈ ၸဵပ်းၵမ်းလဵဝ်၊ မၢင်ပွၵ်ႈၵေႃႈ ၼင်ႈပေႃးၸမ်ထိုင်တီႈ 2 ၸူဝ်ႈမူင်းမႃး မၼ်းၸင်ႇလႆႈၸဵပ်းၼႆၵေႃႈမီး။ ၵူၺ်းၵႃႈ ပဵၼ်ႁိုဝ်ၵေႃႈ မၼ်းပူၼ်ႉၼႂ်းသၸ်ႉၸႃႇတြႃးသီႇဢၼ်ၼႆႉ။ ၸင်ႇဝႃႈ ဢၼ်မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်သၸ်ႉၸႃႇတြႃးသီႇဢၼ်ၼႆႉ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးၼင်ႈလပ်းတႃႁႃၼႆႉ ႁႃသၸ်ႉၸႃႇ ႁႃမၢၼ်ႇမႅၼ်ႈၸိုဝ်ႈၸႂ်ႈ ႁႃတီႈဢၼ်မၼ်းမီးတႄႉ။ တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းမီးတႄႉ၊ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ႁဝ်းဝႆႉ။ ဢၼ်တီႈမၼ်းမီးတႄႉယူႇ ပဵၼ်တႄႉယူႇ မိူဝ်ႈလဵဝ်ၼႆႉ တီႈမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇ တီႈမၼ်းလဵၼ်ႈလဵဝ်ၼႂ်းတူဝ်ႁဝ်းၼႆႉ ၵမ်းၵေႃႈၸဵပ်းႁူဝ် ၵမ်းၵေႃႈၸဵပ်းၶႃ ၵမ်းၵေႃႈၸဵပ်းၵူၼ်ႈ ၵမ်းၵေႃႈၸဵပ်းတူဝ် ၸိူင်ႉၼႆ ၵမ်းၵေႃႈၸဵပ်းၵႂႃႇတင်းသဵင်ႈ ၸိူင်ႉၼႆ။ ဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇ တင်းမူတ်းတင်းသဵင်ႈၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ ပဵၼ်ၽွၼ်းဢၵျူဝ်းၶွင်တုၵ်ႉၶ။ မၢင်ပွၵ်ႈၼႆႉ ပေႃးႁဝ်းလိုမ်းၼိူဝ်ႉလိုမ်းတူဝ်မႃးၼႆႉ ႁဝ်းသမ်ႉၶႂ်ႈႁႂ်ႈၸဵပ်းၼႆႉ မၼ်းႁၢႆ၊ ၶႂ်ႈႁႂ်ႈသႅပ်ႇၼႆႉ မၼ်းႁၢႆ။ ၵူၺ်းၵႃႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈၼၼ်ႉ မၼ်းပဵၼ်ၽွၼ်းမၼ်းၵူၺ်း။ ႁဵတ်ႇမၼ်းတႄႉတႄႉၼၼ်ႉ မၼ်းပဵၼ်ၵဝ်ၼၼ်ႉၵမ်းလဵဝ်။ ပေႃးမၼ်းမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း ပေႃးႁဝ်းဢမ်ႇယုမ်ႇဝႃႈ မၼ်းပဵၼ်ၶွင်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆတႄႉၵေႃႈ ၸဵပ်းၼႆၵေႃႈ မၼ်းဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ်ၼႆ ဢတ်ႉတသမ်ႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်။ ၵဝ်ပဵၼ်ႁူဝ် ၵဝ်ပဵၼ်ၶႃ ၵဝ်ပဵၼ်မိုဝ်း ၵဝ်ပဵၼ်တူဝ် ၵဝ်ပဵၼ်ၸႂ် ၵဝ်ပဵၼ်ၸဵပ်း။ မႃႇၼ သမ်ႉဝႃႈ မီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၵဝ် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်း။ လေႃးၽ သမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ သၢမ်တူဝ်ၼႆႉ တီႈမၼ်းႁဵတ်းၵၢၼ်ယူႇၼႆႉ ၸွင်ႇဝႃႈ ၵဝ်ၵေႃႈဢမ်ႇမီး ၵဝ်ဢမ်ႇမီးမၼ်း မၼ်းၵေႃႈဢမ်ႇမီးၵဝ်၊ ၵဝ်ၵေႃႈဢမ်ႇပဵၼ်မၼ်း မၼ်းၵေႃႈဢမ်ႇပဵၼ်ၵဝ်။ ပေႃးဝႃႈယင်းတိုၵ်ႉမီးႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆၼႆႉ မၼ်းယင်းၶႂ်ႈလႆႈယူႇ။ လေႃးၽၼႆႉ မၼ်းယင်းၶႂ်ႈလႆႈ ယင်းဢမ်ႇသဵင်ႈ ယင်းဢမ်ႇပႆႇဢိမ်ႇတိူဝ်ႉ၊ ယင်းၶႂ်ႈၵိူတ်ႇၶႂ်ႈတၢႆယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈ ဢမ်ႇၶႂ်ႈၵိူတ်ႇၶႂ်ႈတၢႆ ထၢင်ႇႁႂ်ႈမၼ်းၶႅမ်ႉ ႁႂ်ႈမၼ်းလီလိူဝ်ၼႆႉ ထၢင်ႇလူဝ်ႇယွမ်းပွႆႇယွမ်းဝၢင်း၊ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးၶႂ်ႈလႆႈဢၼ်ၶႅမ်ႉလိူဝ်ၼႆႉ ၶႂ်ႈလႆႈဢၼ်လီလိူဝ်ၼႆႉ လီတေႃႇထိုင်ႁွတ်ႈထိုင်ၼိပ်ႉပၢၼ်ႇပုၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းႁဵတ်းၵၢၼ်တြႃးၼႆႉ ပေႃးမၼ်းလႆႈတြႃးယဝ်ႉၼႆ လူဝ်ႇၵႂႃႇၼိပ်ႉပၢၼ်ႇၵူၺ်း၊ ပေႃးတၢႆယဝ်ႉၵေႃႈ ဢမ်ႇၸႂ်ႈၼၼ်။ ပေႃးဢမ်ႇပႆႇပဵၼ်ရႁၢၼ်းတႃႇတေႃႇတေႃႇၵေႃႈ မၼ်းပဵၼ်မိူဝ်းၼိပ်ႉပၢၼ်ႇၼၼ်ႉ မၼ်းၵေႃႈတေၵႂႃႇလဵၼ်ႈ ၵႂႃႇၵိူတ်ႇယူႇၼႂ်းမိူင်းသဝၼ်ပုၼ်ႉ ၼႂ်းမိူင်းၽူမ်းပုၼ်ႉၼႃႇ။ ပေႃးဝႃႈသၢၵ်ႈသုတ်းယဝ်ႉၼႆၵေႃႈ ၸင်ႇတေၵႂႃႇၼိပ်ႉပၢၼ်ႇ။ ၼႆႉ မၢင်ပွၵ်ႈ ပေႃးမၼ်းတိုၵ်ႉတိုၵ်ႉမႃးၼႆ မၼ်းၵႆႉမေႃပဵၼ် မီးသင်လူး ၼိပ်ႉပၢၼ်ႇၼႆႉ တေၵႂႃႇသင်ၼႆ။ ၵွပ်ႈပိူဝ်ႈမၼ်းလီၵႂႃႇ မၼ်းလီၸၢင်ႈလီတိုဝ်းၵမ်မူတ်းၼၼ်ႉၼႆလႄႈ ၼိပ်ႉပၢၼ်ႇၼႆႉ မၼ်းမိူၼ်ၸိူင်ႉၼႆ မၼ်းမိူၼ်ၼမ်ႉပၢင်ႇလၢႆႇ ဢၼ်ႁဝ်းပၼ်ႇတူင်ႇၼႂ်းလူၵ်ႈလေႃးၵလူင်ၼႆႉၼႆႉ မၼ်းမိူၼ်ႁိုဝ် မၼ်းမိူၼ်ၼင်ႇၼမ်ႉဢႃႉ မၼ်းလႆမႃးၵူႈၵေးၵူႈၵေး ၵႃႈၸူဝ်ႈမၼ်းတေမႃးၶဝ်ႈၼမ်ႉမႄႈ။ မိူၼ်ႁဝ်းယူႇႁင်းၵူၺ်း ၸၢင်ႉႁင်းၵူၺ်းၼႆႉ မၼ်းမိူၼ်ၼမ်ႉၵေးဢႃႉ ၵႃႈၸူဝ်ႈမၼ်းတေမႃးၶဝ်ႈၼမ်ႉမႄႈၼႆႉ ငၢႆႈငၢႆႈ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးၸၢင်ႈတိုဝ်းၵမ်ၵၼ်ယူႇ ၽွင်းယၢမ်းလဵဝ်ၼႆႉ မၼ်းမိူၼ်ၼမ်ႉမႄႈ ႁဝ်းၶီႇႁိူဝ်းလမ်းလဵဝ်ၵၼ်ၼႃႇ။ ၼမ်ႉမႄႈလူင် ဢၼ်ဝႃႈၼၼ်ႉ မၼ်းတိုၼ်းထၢင်ႇၶဝ်ႈၸူးၼမ်ႉပၢင်ႇလၢႆႇဢၼ်လဵဝ်ၵူၺ်း။ ပေႃးၵႃႈမိူဝ်ႈမၼ်းလုၵ်ႉတီႈၼမ်ႉၵေးမႃးလႄႈသင် လုၵ်ႉတီႈၼမ်ႉမႄႈလူင်မႃးၼၼ်ႉလႄႈသင် ၼႆႉၵေႃႈ မၼ်းပဵၼ်ယိူဝ်ႇယႃႇယိူၵ်ႈယၵ်ႉ ပဵၼ်ၶုၼ်ႇပဵၼ်မူဝ်း မိူၼ်ၼင်ႇၾူၼ်တူၵ်း မၼ်းသႂ်ႁေ ၵူၺ်းၵႃႈ ပေႃးမၼ်းၶဝ်ႈၵႂႃႇၸူးၼႂ်းၼမ်ႉပၢင်ႇလၢႆႇၼႆႉၵေႃႈ သႂ်ၵႂႃႇသဵင်ႈသဵင်ႈ။ ဢၼ်ပဵၼ်မႃႇလုၵ်ႉၵူၵ်းၵၵ်ႉ ဢၼ်ပဵၼ်ယိူဝ်ႇယႃႇယိူၵ်ႈယၵ်ႉၼႆႉၵေႃႈ မၼ်းၶဝ်ႈလႄႈ မၼ်းၵေႃႈၽတ်ႉဢွၵ်ႇၵႂႃႇတၢင်းၼွၵ်ႈသဵင်ႈသဵင်ႈ။ လႄႈၵေႃႈ ပိူဝ်ႈၼၼ် ဢၼ်ႁဝ်းလႆႈပၼ်တူင်ႇ ၵိူတ်ႇၵိူတ်ႇတၢႆတၢႆ ဢမ်ႇႁူႉ ဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈ။ ဢၼ်ႁဝ်းလႆႈၵိူတ်ႇလႆႈတၢႆမႃး တၢင်းလင်ပူၼ်ႉမႃးၼႆႉၵေႃႈ ႁိုဝ်ၵေႃႈဢမ်ႇႁူႉ။ ပေႃးတေဝႃႈ ဢဝ်ၶဵမ်တႅင်းလူင်းၼႂ်းၽႅၼ်ႇလိၼ်မိူင်းႁဝ်းၼႆႉ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆၼႆႉ ဢမ်ႇမီး၊ ပဵၼ်တီႈဢၼ်ႁဝ်းယူႇသဝ်းမႃးသဵင်ႈသဵင်ႈ။ ပေႃးတေဝႃႈ ဢဝ်လုပ်ႇႁဝ်းမႃးၵွင်ၼၼ်ႉၼႃႇ သုင်လိူဝ်သေလွႆသဝ်မိူင်း ပဵၼ်လၢႆလုပ်ႇၼႆႉ ၵေႃႈဢမ်ႇႁူႉ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆၼၼ်ႉ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမိူၵ်ႈၼၼ်ႉ။ တႄႇဝႃႈ ႁဝ်းမႃးၼင်ႈတြႃးယူႇ မိူဝ်ႈႁဝ်းမႃးပွတ်ႈသုၵ်ႈသီယူႇ မိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ မႃးဢဝ်ၼမ်ႉမိူၵ်ႈႁဝ်းဢွၵ်ႇၵၼ်။ ၵွပ်ႈပိူဝ်ႈမၼ်းယင်းမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပႅၼ်ႇ ယင်းၶႂ်ႈလႆႈၶႂ်ႈပဵၼ်ၶႂ်ႈမီး ယင်းတိတ်းတူဝ်တိတ်းၸႂ်ယူႇ ၸိူင်ႉၼႆ။ ၸင်ႇဝႃႈ ႁဝ်းမႃးၽိုၵ်းတႃႇတေထွတ်ႇထွၼ်ဢွၵ်ႇႁႃလွႆးလွႆး။ ၸင်ႇဝႃႈ ၼင်ႇႁိုဝ်လႄႈ မၼ်းပေႃးတေယမ်ယမ်ၼၼ်ႉၼႆ ႁဝ်းၸင်ႇတေလႆႈမႃးယၢင်ႈၸွမ်းသဵၼ်ႈတၢင်းဢရိယမၵ်ႉၵပႅတ်ႇဢၼ်။ သိၼ် ႁဝ်းမႃးဢဝ်သိၼ်။ ပေႃးၵႂၢမ်းတႆးၼႆႉ ပိူၼ်ႈႁွင်ႉ ၵႂၢမ်းမၢၼ်ႈၼႆႉသင် ၵႂၢမ်းတႆးပိူၼ်ႈႁွင်ႉ သွၵ်ႈတႄႇ။ သွၵ်ႈတႄႇၼႆႉ ပွင်ႇဝႃႈ ဢၢပ်ႇ မႃးပွတ်ႈသုၵ်ႈသီတူဝ်ႁဝ်း။ ၵွပ်ႈပိူဝ်ႈတူဝ်ႁဝ်းမၼ်းပဵၼ်ၵူမ်ႇ ပဵၼ်ၶီႇ ပဵၼ်ၶႆးၼၼ်ႉၼႃႇ။ ႁဝ်းမႃးလၢင်ႉမႃးသူၺ်ႇမၼ်း ၼင်ႇႁိုဝ်မၼ်းပေႃးတေသႂ်ၼႆႉ တူဝ်ႁဝ်းပေႃးတေသႂ် ၸႂ်ႁဝ်းပေႃးတေသႂ်ၼႃႇ။ ၵွပ်ႈပိူဝ်ႈၼၼ် သိၼ်ၼႆႉ မၼ်းၸင်ႇႁဵတ်းႁႂ်ႈႁဝ်းတူဝ်သႂ် ၸႂ်သႂ်။ ၵေႃႈၼႆ ႁဝ်းမႃးၼင်ႈသမႃႇထိၼၼ်ႉၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈတူဝ်ႁဝ်းၼိမ် ၸႂ်ႁဝ်းၼိမ် ၸင်ႇႁွင်ႉဝႃႈ သမႃႇထိ။ ပေႃးမၼ်းၼိမ်ၼႆႉ မၼ်းဢမ်ႇၸႂ်ႈပဵၼ်သမႃႇထိ၊ မၼ်းပဵၼ်မိတ်ႉသႃႇ။ သမႃႇထိ။ ဝိပသ်သၼႃႇၼၼ်ႉ မၼ်းၸၢင်ႈႁဵတ်းႁႂ်ႈၺၢၼ်ႇပိင်ႇၺႃႇႁဝ်းၵိူတ်ႇလႆႈ။ ၵွပ်ႈပိူဝ်ႈဝိပသ်သၼႃႇၼႆႉၼႆႉ မၼ်းမိူၼ်ၼင်ႇ ၶိူင်ႈလၢၵ်ႈၼၢၵ်ႈ မၼ်းမိူၼ်ၼင်ႇၶိူင်ႈဢႃႇဝုတ်ႉထ တႃႇတေၽႃႇသတ်းတတ်းပႅတ်ႈၵိလေႇသႃႇၼၼ်ႉ တေလႆႈပိုင်ႈဢိင်ဝိပသ်သၼႃႇ။ ဝိပသ်သၼႃႇၼႆႉ မၼ်းဝႃႈလူၺ်ႈလွင်ႈတၢင်း ဢၼိၸ်ႉၸ တုၵ်ႉၶ ဢၼတ်ႉတ။ လွၼ်ႉမၼ်းတႄႉတႄႉၵေႃႈ မၼ်းပဵၼ်ဢၼတ်ႉတ။ ၵွပ်ႈပိူဝ်ႈဢၼိၸ်ႉၸလႄႈတုၵ်ႉၶၼၼ်ႉ လွင်ႈဢၼ်မၼ်ႈၵိုမ်း လွင်ႈတၢင်းပဵၼ်တုၵ်ႉၶၼႆႉ ႁဝ်းမႃးၼင်ႈၵေႃႈ ႁဝ်းႁၼ်ၵမ်းလဵဝ်။ ၵမ်းၸဵပ်းဢေႃႈ ၵမ်းသႅပ်ႇဢေႃႈ ၵမ်းမႆႈဢေႃႈ ၵမ်းၵေႃႈၵတ်းဢေႃႈ ၵမ်းၵေႃႈၼၢဝ်ဢေႃႈ ဢၼ်ၼၼ်ႉမၼ်းပဵၼ်လွင်ႈတၢင်းမၼ်ႈၵိုမ်းၵမ်းလဵဝ်။ ဢၼ်မၼ်းပဵၼ်သဵင်ႈၼၼ်ႉၼႆႉ ပိူၼ်ႈႁွင်ႉဝႃႈ ဢၼိၸ်ႉၸသၽေႃးၵမ်းလဵဝ်။ ၵူၺ်းၵႃႈ တီႈဢၼ်မၼ်းတုၵ်ႉၶၶၢၼ်ၸႂ် ၼမ်ႉႁူၼမ်ႉတႃပေႃးၶႂ်ႈဢွၵ်ႇ ၵမ်းႁွၼ်ႉၼႃႇ ၵမ်းမႆႈၼႃႇ ၵမ်းသႅပ်ႇၼႃႇ ၵမ်းၵႅၼ်ႇၼႃႇ ဢၼ်ၼၼ်ႉပဵၼ်တုၵ်ႉၶလၵ်ႉၶၼႃႇ။ တီႈမၼ်းႁၼ်ၸိူင်ႉၼၼ်သမ်ႉ မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈပဵၼ်ၺၢၼ်ႇပိင်ႇၺႃႇ ဝူၼ်ႉဝၢင်းၸွမ်း ၼၼ်ႉႁွင်ႉဝႃႈ ဢၼတ်ႉတလၵ်ႉၶၼႃႇ။ ၼႆႉႁွင်ႉဝႃႈပဵၼ်ဝိပသ်သၼႃႇ။ ၼႆႉ တင်ႈတႄႇႁဝ်းၼင်ႈၵမ်းလဵဝ်ၵေႃႈ ႁဝ်းၵေႃႈတူၺ်း ႁဝ်းၵေႃႈႁၼ်ၵမ်းလဵဝ်။ မၢင်ပွၵ်ႈၵေႃႈ မၼ်းမႃးတီႈတူဝ်ႁဝ်းၼႆႉ ၵူၺ်းၵႃႈ မိူဝ်ႈမၼ်းယင်းပႆႇၸဵပ်း ပႆႇသႅပ်ႇ ပႆႇၵႅၼ်ႇတိူဝ်ႉ ပႆႇတုၵ်ႉၶတိူဝ်ႉၼၼ်ႉ ၸႂ်ႁဝ်းမၼ်းပိဝ် ပေႃးဢမ်ႇပိဝ် ႁႂ်ႈၼွၼ်းဢႃႈ။ မၼ်းမီးသွင်ဢၼ်ၵူၺ်း။ ပေႃးၸႂ်ႁဝ်းဢမ်ႇပိဝ်ၼႆၵေႃႈ ၵမ်းၵေႃႈၶႂ်ႈငဝ်လပ်းငဝ်ၼွၼ်းဢႃႈ။ ၵူၺ်းၵႃႈ ပေႃးမၼ်းၸဵပ်းမႃးၼႆၵေႃႈ မၼ်းမႃးတီႈတူဝ်ၼႆႉ လဵၼ်ႈယူႇၼႂ်းတူဝ်ၼႆႉ။ ၵွပ်ႈပိူဝ်ႈၼၼ်ၼႆ ပေႃးမၼ်းမႃးတီႈတူဝ်ၵေႃႈ ပွင်ႇဝႃႈ တြႃးၼႆႉ မၼ်းမႃးပျႃးဝႆႉတီႈတူဝ်၊ မၼ်းမႃးၽၵ်းၵူတ်း မၼ်းမႃးသလႅင်းဝႆႉတီႈတူဝ်ႁဝ်းဢႃႈ။ မၼ်းလဵၼ်ႈတင်ႈတႄႇတိၼ်ထိုင်ႁူဝ် ႁူဝ်ထိုင်တိၼ်ၼႆႉ။ ၵမ်းၸဵပ်းၶႃ ၵမ်းၸဵပ်းၶဝ်ႇ ၵမ်းၸဵပ်းငဝ်ႈၶႃ ၵမ်းၸဵပ်းၽႃႇတိၼ် ၵမ်းၸဵပ်းဢႅဝ် ၵမ်းၸဵပ်းဝႃႈ ၵမ်းၸဵပ်းလင်ၼႆႉ ဢၼ်ၼႆႉ မၼ်းလဵၼ်ႈယူႇၸိူင်ႉၼႆ။ သင်ဝႃႈ ပေႃးမၼ်းၸဵပ်းၶႃ ၶႃၵေႃႈဢမ်ႇမီး၊ ပေႃးမၼ်းမီးၶႃယူႇတီႈမၼ်းၸဵပ်း၊ ပေႃးမၼ်းၸဵပ်းဢႅဝ်ၼႆၵေႃႈ ဢႅဝ်မၼ်းဢမ်ႇမီး၊ ပေႃးမၼ်းမီးဢႅဝ်ယူႇတီႈမၼ်းၸဵပ်း၊ ပေႃးဝႃႈမၼ်းၸဵပ်းတွင်ႉၼႆၵေႃႈ တွင်ႉမၼ်းဢမ်ႇမီး၊ ပေႃးမၼ်းမီးတွင်ႉယူႇတီႈမၼ်းၸဵပ်း၊ ပေႃးမၼ်းၸဵပ်းတူဝ်ၼႆတႄႉ ပေႃးမၼ်းမီးတူဝ်ၼႆတႄႉၵေႃႈ မၼ်းလူဝ်ႇၸဵပ်း လူဝ်ႇသင်မၼ်းလႆႈလူး၊ ပေႃးမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းၸဵပ်းႁူဝ်ၼႆၵေႃႈ ပေႃးမၼ်းပဵၼ်ၶွင်ႁဝ်းၼႆၵေႃႈ မၼ်းလူဝ်ႇၸဵပ်း။ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းၸဵပ်းႁူဝ် ႁူဝ်ဢမ်ႇမီး၊ ၶႃ ၶႃဢမ်ႇမီး၊ မိုဝ်း မိုဝ်းဢမ်ႇမီး၊ တူဝ် တူဝ်ဢမ်ႇမီး၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းဢဝ်ၼႂ်းၼႃႇမထမ်းတတ်းၵႂႃႇဝႃႈ ၵမ်းပေႃးဢမ်ႇၸႂ်ႈ ပေႃးႁဝ်းဢမ်ႇပွင်ႇ ႁဝ်းသမ်ႉဝႃႈ တြႃးသင်ၵေႃႈဢမ်ႇႁူႉ။ ပေႃးဢမ်ႇမီးၶႃၵေႃႈ ပဵၼ်ၶႃပုတ်းၵူၺ်း၊ ပေႃးဢမ်ႇမီးမိုဝ်းၵေႃႈ မိုဝ်းပုတ်းၵူၺ်း၊ ပေႃးဢမ်ႇမီးႁူဝ် ႁူဝ်ပုတ်းၵူၺ်း၊ ပဵၼ်တြႃး ႁူဝ်ပုတ်းႁၢင်ၶၢတ်ႇၵူၺ်းယဝ်ႉ ဢမ်ႇၸႂ်ႈၼင်ႇၵဝ်ႇ။ မိူၼ်ၼင်ႇပၢႆးဝူၼ်ႉႁဝ်းတၢင်းၼႂ်းၼၼ်ႉၼႃႇၼေႃႈ။ ပေႃးမႃးတူၺ်းလီလီ ပေႃးမၼ်းပဵၼ်ၶွင်ႁဝ်းတႄႉ ပေႃးႁဝ်းပဵၼ်ၸဝ်ႈမၼ်းတႄႉၼႆ ႁဝ်းလူဝ်ႇသင်ႇမၼ်းလႆႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းသင်ႇလႆႈၼႃႇ မၼ်းၶႂ်ႈပဵၼ်ၸိူင်ႉႁိုဝ် မၼ်းပဵၼ်ယူႇ။ ပေႃးတေဢဝ်ၼႂ်း ပျႃႇၼႄႁၢင်ႈၼႄတူဝ်လႆႈၼၼ်ႉ ၼႂ်းၼႃႇမထမ်းၼႆႉ ၼႂ်းရူႇပထမ်း ဢၼ်ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၼႃႇမထမ်း။ ပေႃးဢဝ်ၼႂ်းရူႇပထမ်းဝႃႈၼႆၼႆႉ မၼ်းပဵၼ်ၸိူင်ႉႁိုဝ်ၼႆ တင်ႈတႄႇႁဝ်းမႃးတႄႇပတိသၼ်ႇထီႇၼႂ်းတွင်ႉမႄႈႁဝ်းၼၼ်ႉၵေႃႈ မၼ်းဢမ်ႇပႆႇမီးသင်တိူဝ်ႉ၊ ႁူဝ်ၵေႃႈဢမ်ႇပႆႇမီး မိုဝ်းၵေႃႈဢမ်ႇပႆႇမီး ၶႃၵေႃႈဢမ်ႇပႆႇမီးတိူဝ်ႉ၊ တေႃႇတႄႇပဵၼ်ၵွၼ်ႇလိူတ်ႈၵူၺ်းၼႃႇ။ ပေႃးမၼ်းယႂ်ႇယႂ်ႇယႂ်ႇမႃးၼႆ လိူၼ် 2 လိူၼ် 3 လိူၼ်မႃးၼႆ မၼ်းတေမီးမႃးၼႆ ႁူဝ်ၼၼ်ႉ မိုဝ်းၼၼ်ႉ ၶႃၼၼ်ႉ။ ၸင်ႇဝႃႈ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ၼိုင်ႈ ၵွပ်ႈပိူဝ်ႈမီးဢဝိၸ်ႉၸႃႇ ၸင်ႇတေမီးသင်ႇၶႃႇရ။ ၵွပ်ႈပိူဝ်ႈတၢင်းႁၼ်ၽိတ်းၼႆႉ ပိူၼ်ႈႁွင်ႉဝႃႈ ဢဝိၸ်ႉၸႃႇဝႃႈ၊ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉဝႃႈ။ ၵွပ်ႈပိူဝ်ႈပဵၼ်ၼၼ်ၼႆႉ မၼ်းၸင်ႇတေပဵၼ်သင်ႇၶႃႇရ လႅၵ်ႈလၢႆႈၽဝမႃး တႄႇပတိသၼ်ႇထီႇၼႂ်းတွင်ႉမႄႈၼေႃႈ။ သင်ႇၶႃႇရၼႆႉ မၼ်းပဵၼ်လႅၵ်ႈလၢႆႈၽဝ တၢင်းလင်မႃး မႃးယူႇၼႂ်းတွင်ႉ။ ၵေႃႈၼႆ ပေႃးမႃးယူႇႁိုင်ႁိုင်ယဝ်ႉၼႆ ဝိၺ်ႇၺၢၼ်ႇၼႆႉ ၵိူတ်ႇၶိုၼ်ႈမႃး။ ဝိၺ်ႇၺၢၼ်ႇဢၼ်ဝႃႈၼႆႉ မၼ်းတူင်ႉမႃးၼၼ်ႉလႄႈ တူင်ႉမႃးတိုၵ်းတိုၵ်းတိုၵ်းၼႆႉ မီးၸႂ်မႃး ႁွင်ႉဝႃႈဝိၺ်ႇၺၢၼ်ႇ။ ၵေႃႈၼႆ ပေႃးယႂ်ႇယႂ်ႇမႃးၼႆ ၸင်ႇတေမီးယၢမ်ႈ မီးၼၢမ်ႇမီးရုပ်ႈၼၼ်ႉလႄႈ ၼၢမ်ႇလႄႈရုပ်ႈ ပဵၼ်ၵူၼ်းၸၢႆးၼႃႇ ပဵၼ်ၵူၼ်းယိင်းၼႃႇၼႆ ၸင်ႇတေႁူႉမႃး။ ၵူၺ်းၵႃႈ ပေႃးမိူဝ်ႈမၼ်းယင်းဢမ်ႇပႆႇဢွၵ်ႇမႃးတိူဝ်ႉၼႆၵေႃႈ ဢမ်ႇပႆႇႁူႉ ႁူမၼ်းတေလီၼႃႇ ဢမ်ႇလီ၊ တႃမၼ်းလီၼႃႇ ဢမ်ႇလီ၊ ၶႃမၼ်းလီၼႃႇ ဢမ်ႇလီ၊ မိုဝ်းမၼ်းလီၼႃႇ ဢမ်ႇလီ၊ ၸွင်ႇမၼ်းပဵၼ်ၵူၼ်းဢႃးၼႃႇ ၵူၼ်းလီၼႃႇၼႆ ၵေႃႈ ပေႃးၵိူတ်ႇဢွၵ်ႇမႃး ၸင်ႇလီႁူႉ၊ ပေႃးယႂ်ႇမႃး ၸင်ႇလီႁူႉ။ ၸင်ႇဝႃႈ သလယတၼ ႁူတီႈမၼ်းမီးၼႃႇ ၸွင်ႇမၼ်းႁူၼူၵ်ႇ။ ပေႃးႁဝ်းႁွင်ႉႁဝ်းဝွၵ်ႇၼႆႉ မၼ်းၸင်ႇယိၼ်းၼႆႉ ဢေႃႈ ႁူမၼ်းၼူၵ်ႇဢႃႈ။ တႃမၼ်းၼၼ်ႉလူ ၸွင်ႇမၼ်းမူဝ်းၼႆႉ ဝႃႈ ႁူတီႈလႆႈယိၼ်းသဵင်၊ တႃတီႈလႆႈႁၼ်ႁၢင်ႈ၊ ႁူးလင်တီႈလႆႈဢၢႆၼူမ်၊ လိၼ်ႉတီႈလႆႈဢရသႃႇ၊ တူဝ်တီႈလႆႈတုမ်ႉတိူဝ်ႉ၊ ၸႂ်တီႈလႆႈႁပ်ႉႁူႉၼၼ်ႉ မၼ်းၸင်ႇလႆႈၵိူတ်ႇသလယတၼ။ တၢင်းၼႂ်းႁူၵ်းလႄႈ တၢင်းၼွၵ်ႈႁူၵ်း ပဵၼ် 12။ ၵွပ်ႈပိူဝ်ႈမီးသလယတၼၼႆႉ ၸင်ႇလႆႈမီးၽတ်ႉသ။ ပေႃးမီးႁူ မၼ်းၶွမ်ႇတူၺ်းတၢင်းသဵင်ၼၼ်ႉၼႃႇ၊ ၽတ်ႉသတၢင်းႁူ ၽတ်ႉသတၢင်းတႃ ၽတ်ႉသတၢင်းႁူးလင် ၽတ်ႉသတၢင်းတူဝ် ၽတ်ႉသတၢင်းလိၼ်ႉ ၽတ်ႉသတၢင်းၸႂ်ၼႆႉ။ ပေႃးဝႃႈမၼ်းၽတ်ႉသတုမ်ႉတိူဝ်ႉယဝ်ႉ ထွမ်ႇယဝ်ႉ ႁၼ်ယဝ်ႉ လူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ၸိူၵ်ႈယဝ်ႉ ႁူၼၼ်ႉသမ်ႉၸၢင်ႈထွမ်ႇ ထွမ်ႇယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇဢမ်ႇတိူၵ်ႈ၊ တူၺ်းယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇတိူၵ်ႈ၊ ၼူမ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇတိူၵ်ႈ၊ ၵိၼ်ယဝ်ႉ ၸိူၵ်ႈယဝ်ႉ ဢမ်ႇဢိမ်ႇတိူၵ်ႈ၊ တိူဝ်ႉယဝ်ႉ ထီးယဝ်ႉ ဢမ်ႇဢိမ်ႇဢမ်ႇတိူၵ်ႈ။ ဢၼ်မၼ်းဢမ်ႇဢိမ်ႇတိူၵ်ႈၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈမၼ်းၽတ်ႉ ၵွပ်ႈပိူဝ်ႈမီးသလယတၼ ၸင်ႇလႆႈမီးၽတ်ႉသ မၼ်းလႆႈၸိမ်းတူၺ်းဢဝ်လူး မၼ်းယၢပ်ႇဢဝ်ၼႃႇ။ မၼ်းပဵၼ်မဵဝ်းႁိုဝ်ၵေႃႈ ဢၼ်ၽတ်ႉသၼႆႉ ဢေႃႈ ဢၼ်ၼႆႉၼူၼ်းၼႃႇလူး လီၼုင်ႈၼႃႇလူး ၶူဝ်းၼႆႉ သိူဝ်ႈၽႃႈဢၼ်ၼႆႉ ဢူဝ်ႈ သဵင်ၼႆႉ လီထွမ်ႇၼႃႇလူး။ ဢၼ်မၼ်းၵႂႃႇၽတ်း တုမ်ႉတိူဝ်ႉတူၺ်းၼႆႉ ၵွပ်ႈပိူဝ်ႈၽတ်ႉသ။ ယွၼ်ႉဝႃႈမီးၽတ်ႉသၼႆႉ ၸင်ႇလႆႈမီးဝေႇတၼႃႇၼၼ်ႉ။ ဢၼ်သဵင်လီၼႆႉ ပဵၼ်သုၶဝေႇတၼႃႇ၊ သဵင်ဢမ်ႇလီ ပဵၼ်တုၵ်ႉၶဝေႇတၼႃႇ။ သဵင်လီၵေႃႈလူလူ သဵင်ဢမ်ႇလီၵေႃႈလူလူ ၼၼ်ႉပဵၼ်ဢုပဵၵ်ႉၶႃႇဝေႇတၼႃႇ။ ၼႆႉ ဝေႇတၼႃႇၵိူတ်ႇယဝ်ႉၼႃႇ။ ၵွပ်ႈပိူဝ်ႈမီးၽတ်ႉသၼႆႉ ၸင်ႇလႆႈမီးဝေႇတၼႃႇ။ ဢၼ်ႁၢင်ႈလီပဵၼ်သုၶဝေႇတၼႃႇ၊ ဢၼ်ႁၢင်ႈၸႃႉပဵၼ်တုၵ်ႉၶဝေႇတၼႃႇ။ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဝႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ဢၼ်ႁွမ်ၼႃႇၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်မဵၼ်ၼႃႇၼၼ်ႉၵေႃႈ ပဵၼ်တုၵ်ႉၶဝေႇတၼႃႇ။ မဵၼ်လူလူ မဵၼ်လူလူၼၼ်ႉၼႆႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ၊ ဢၼ်လီၵိၼ်ၼၼ်ႉၼႆႉၵေႃႈ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈ ပဵၼ်တုၵ်ႉၶဝေႇတၼႃႇ။ လီၵိၼ်လူလူ ဢမ်ႇလီၵိၼ်လူလူၼၼ်ႉၼႆႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ၊ ဢၼ်လီၼုင်ႈ လီထီး လီတိူဝ်ႉၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇလီထီး လီတိူဝ်ႉ လီၼုင်ႈၼၼ်ႉ ပဵၼ်တုၵ်ႉၶဝေႇတၼႃႇ။ လီထီး လီတိူဝ်ႉလူ ဢမ်ႇလီထီး လီတိူဝ်ႉလူၼၼ်ႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ၊ ဢၼ်ၸိူၵ်ႈၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်ဢမ်ႇၸိူၵ်ႈၼၼ်ႉ ပဵၼ်တုၵ်ႉၶဝေႇတၼႃႇ။ ဢၼ်ၸိူၵ်ႈၵေႃႈလူလူ ဢမ်ႇၸိူၵ်ႈလူလူၼၼ်ႉၵေႃႈ ပဵၼ်ဢုပဵၵ်ႉၶႃႇဝေႇတၼႃႇ။ ၵွပ်ႈပိူဝ်ႈမီးၽတ်ႉသတူၺ်း လႆႈထွမ်ႇ လႆႈႁၼ် လႆႈၼူမ် လႆႈၵိၼ် လႆႈတိူဝ်ႉ လႆႈၸိူၵ်ႈယဝ်ႉၼႆၵေႃႈ ၵိူတ်ႇပဵၼ်ဝေႇတၼႃႇ။ ၵွပ်ႈပိူဝ်ႈမီးဝေႇတၼႃႇၼႆႉ ၸင်ႇလႆႈမီးတၼ်ႇႁႃႇ။ ၶွင်ဝႃႈဝေႇတၼႃႇၼႆႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇၵူၺ်းလူး၊ သဵင်လီ ၸိူၵ်ႈသဵင်လီ ၶႂ်ႈလႆႈဢၼ်သဵင်လီ၊ ၸိူၵ်ႈႁၢင်ႈလီ ၶႂ်ႈလႆႈဢၼ်ႁၢင်ႈလီ၊ ၸိူၵ်ႈဢၢႆႁွမ် ၶႂ်ႈလႆႈဢၼ်ႁွမ်၊ ဢၼ်လီၵိၼ်ၼၼ်ႉၼႆႉၵေႃႈ ၶႂ်ႈလႆႈဢၼ်လီၵိၼ်၊ ဢၼ်လီၼုင်ႈလီတိူဝ်ႉၼၼ်ႉၼႆႉၵေႃႈ ၶႂ်ႈလႆႈဢၼ်လီၼုင်ႈလီတိူဝ်ႉ၊ ဢၼ်ၸိူၵ်ႈၼၼ်ႉၼႆႉၵေႃႈ ၶႂ်ႈလႆႈဢၼ်ၸိူၵ်ႈၼၼ်ႉ။ ဢၼ်ၶႂ်ႈလႆႈၼၼ်ႉ မၼ်းပဵၼ်တၼ်ႇႁႃႇ။ တၼ်ႇႁႃႇၼႆႉ မၼ်းၸိူၵ်ႈဢၼ် မၼ်းၵမ်ႈၼမ်ၼႆႉ မၼ်းၸိူၵ်ႈသုၶဝေႇတၼႃႇ တၼ်ႇႁႃႇၼႆႉ။ ပေႃးမၼ်းတုၵ်ႉၶမႃး ဢီႈလွၼ်ႇဢီႈၼိုင်ႈၵေႃႈ မၼ်းၵေႃႈ မၼ်းၶႂ်ႈၶၢမ်ႇၼၼ်ႉၼႃႇ တၼ်ႇႁႃႇၼႃႇ၊ မၼ်းၶႂ်ႈယၢၵ်ႈ ၶႂ်ႈလႆႈၶႂ်ႈပဵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၵိူတ်ႇတၼ်ႇႁႃႇ မီးတၼ်ႇႁႃႇၼႆႉ ၸင်ႇတေမီးဢုပႃႇတၢၼ်ႇ ၸႂ်ၸပ်းၸႂ်ၸွႆးၼၼ်ႉ ဢၼ်ႁဝ်းလႆႈယိၼ်းသဵင်ဢၼ်လႂ်ၵေႃႈလႂ်ၵေႃႈၼိုင်ႈၼၼ်ႉ မုင်ႈမွင်း ၶႂ်ႈထူပ်း ၶႂ်ႈၺႃး ၶႂ်ႈႁၼ်ၼႃႇ ၶႂ်ႈလႆႈၼႃႇ သဵင်ဢၼ်ၼႆႉ ဢၼ်ႁဝ်းလႆႈတူၺ်းၵႂႃႇ မၼ်းႁၢင်ႈလီၼႃႇၼၼ်ႉၼႆၼႆႉ တၼ်ႇႁႃႇၵႂၢမ်းယၢၵ်ႈၶႂ်ႈလႆႈဢၼ်ႁၢင်ႈလီ ဢမ်ႇဝႃႈသင်ၵေႃႈယဝ်ႉ မိူဝ်ႈဢမ်ႇပႆႇလႆႈၼၼ်ႉၼႆၵေႃႈ မုင်ႈမွင်း ၸႂ်တိတ်း ၸႂ်ၸွႆးၶႂ်ႈလႆႈမႃး ႁွင်ႉဝႃႈပဵၼ်ဢုပႃႇတၢၼ်ႇ။ ဢၼ်ႁွမ်လႄႈသင် ဢၼ်လီၵိၼ်လႄႈသင် ဢၼ်လီၼုင်ႈလႄႈသင် ဢၼ်ၸိူၵ်ႈၸႂ်ယူႇၼၼ်ႉလႄႈသင် မိူဝ်ႈမၼ်းယင်းဢမ်ႇပႆႇလႆႈၼိူဝ်တိူဝ်းၼၼ်ႉၼႆၵေႃႈ မၼ်းၵေႃႈၸႂ်ၸပ်းၸႂ်ပႅၼ်ႇဝႆႉ မၼ်းတေလႆႈမႃးမိူဝ်ႈလႂ် ၶုၵ်းၸႂ်လႆႈယူႇတိၵ်းတိၵ်း ႁွင်ႉဢုပႃႇတၢၼ်ႇ။ ၵွပ်ႈပိူဝ်ႈမီးဢုပႃႇတၢၼ်ႇၼႆ ၸင်ႇတေမီးၵၢမ်ႇ။ ပေႃးၸႂ်ႁဝ်းလီၼႆၵေႃႈ ပဵၼ်ၵုသူဝ်ႇၵၢမ်ႇ၊ ပေႃးၸႂ်ႁဝ်းၸႃႉၼႆၵေႃႈ ပဵၼ်ဢၵုသူဝ်ႇၵၢမ်ႇ၊ ပေႃးၸႂ်ဢမ်ႇလီဢမ်ႇၸႃႉၼႆၵေႃႈ ပဵၼ်ၵၢမ်ႇသႂ်ၼၼ်ႉၼႃႇ။ လႄႈၵေႃႈ ပိူဝ်ႈမီးၵၢမ်ႇၼႆ ၸင်ႇလႆႈမီးၽဝ။ လႄႈၵေႃႈ ပိူဝ်ႈၽဝၼႆႉ မၼ်းပိုင်ႈဢိင်ၼိူဝ်သေၵၢမ်ႇ မၼ်းၸင်ႇလႆႈမီးၽဝ ၸင်ႇလႆႈၵိူတ်ႇထႅင်ႈ။ လႄႈ ပေႃးမီးၽဝယဝ်ႉၼႆၵေႃႈ တေလႆႈထဝ်ႈ လႆႈပဵၼ် လႆႈတၢႆ။ ၼႆႉမၼ်းပၼ်ယူႇၸိူင်ႉၼႆ။ ၵူၺ်းၵႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉၼႆႉ တေလႆႈဢွၵ်ႇတီႈလႂ်ၼႆ ၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ တေလႆႈဢွၵ်ႇၼႂ်းၵၢင်ၵႄႈ တၼ်ႇႁႃႇၼႂ်းဝေႇတၼႃႇၼၼ်ႉ။ ၼင်ႇႁိုဝ်လႄႈ တၼ်ႇႁႃႇမၼ်းၵိူတ်ႇ ၼင်ႇႁိုဝ်လႄႈ ဢုပႃႇတၢၼ်ႇမၼ်းတေဢမ်ႇၵိူတ်ႇၼၼ်ႉ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃးၼႆ ဢေႃႈ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်လူး ဢၼတ်ႉတ။ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်လူး ဢၼတ်ႉတ။ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်လူး ဢၼတ်ႉတ။ ဢၼ်ၼၼ်ႉ မၼ်းဢမ်ႇတၼ်းပဵၼ်တၼ်ႇႁႃႇယဝ်ႉဢႃႈ။ မၼ်းၵေႃႈ ၶၢတ်ႇၵမ်းလႂ်ၵမ်းၼၼ်ႉ လၢင်ႉၵမ်းလႂ်ၵမ်းၼၼ်ႉ သူၺ်ႇၵမ်းလႂ်ၵမ်းၼၼ်ႉ ထွၼ်ဢွၵ်ႇၵမ်းလႂ်ၵမ်းၼၼ်ႉ။ တီႈဢၼ်မၼ်းၵိူတ်ႇတၼ်ႇႁႃႇ ဢုပႃႇတၢၼ်ႇၼႆႉၵေႃႈ ပိူဝ်ႈပေႃးမၼ်းၸဵပ်းၼႆႉ မုင်ႈမွင်းဝႃႈ ဢလူဝ်း ဝေႇလႃႇမၼ်းတေထိုင်မိူဝ်ႈလႂ် ၸဵပ်းမၼ်းတေႁၢႆမိူဝ်ႈလႂ် ပိူၼ်ႈတေပေႃးမိူဝ်ႈလႂ်။ ဢၼ်မုင်ႈမွင်းၶႂ်ႈၸဵပ်းႁၢႆၼၼ်ႉ ပဵၼ်တၼ်ႇႁႃႇ။ ၶႂ်ႈမၼ်းႁၢႆၼႆႉ ပဵၼ်တၼ်ႇႁႃႇၼႃႇ။ ဢုပႃႇတၢၼ်ႇၼၼ်ႉ ၸွႆႈဝႆႉ မွင်းၶိင်ႇ မွင်းၶၢဝ်း မွင်းယၢမ်းဝႆႉ ၼႆႉပဵၼ်ဢုပႃႇတၢၼ်ႇၵိူတ်ႇ ၵၢမ်ႇၼႆႉ။ ပေႃးမၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇမႃး သမ်ႉၵႂႃႇၼႄၵၢမ်ႇဢႃႈ။ ဢေႃႈ ၵေႃႈလႆႈႁဵတ်းၸိူင်ႉၼၼ်ၸိူင်ႉၼႆဝႆႉယဝ်ႉ ယင်းပေႉၸဵပ်းလိူဝ်ပိူၼ်ႈ ပိူၼ်ႈၼႆႉ ဢၢပ်ႈတေမိူၼ်ၸဵပ်းမိူၼ်ၵဝ်ယဝ်ႉၼႆ။ မၼ်းဝႆးၼႃႇ ပေႃးဝႃႈပွႆႇတၼ်ႇႁႃႇႁဵတ်ႇၵၢၼ်ၼႆႉ။ ၵွပ်ႈပိူဝ်ႈၼၼ် ႁဝ်းမႃးၵျၢင်ႉတိုဝ်းၵမ်တြႃးၼၼ်ႉ လူမ်းႁႅင်းၾႆးလုၵ်ႉ လိၼ်ၶႅမ်ႇၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ လူဝ်ႇသူၼ်းၾႆးမၼ်းတိၵ်းတိၵ်းဢႃႈ၊ ပေႃးၶႂ်ႈမၼ်း ၶဝ်ႈမၼ်းသုၵ်းဝႆးၵေႃႈ မၼ်းတေလႆႈၸဵဝ်းလႆႈၵိၼ်ၶဝ်ႈဢႃႈ။ မိူၼ်ႁဝ်းတၢင်ႇၶဝ်ႈၼၼ်ႉၼႃႇ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈဢႃႈ။ ပေႃးလူမ်းႁႅင်းၼႆ ပေႃးလူမ်းႁႅင်းၵေႃႈ ပဝ်ႇႁႂ်ႈမၼ်းႁႅင်း ၾႆးမၼ်းလုၵ်ႉလုၵ်ႉ။ ၾႆးၼႆႉၵေႃႈ ပေႃးတေလုၵ်ႉလႆႈၵေႃႈ လူဝ်ႇလႆႈပိုင်ႈဢိင်လိူဝ်သေလူမ်းၼင်ႇၵဝ်ႇ။ ပေႃးလူမ်းႁႅင်း ၾႆးမၼ်းၸင်ႇတေလုၵ်ႉ။ ၸိူဝ်ႉၼင်ႇမိူၼ်ႁဝ်းႁုင်ၵႅတ်ႉၼၼ်ႉၼေႃႈ။ ပေႃးႁဝ်းပိုတ်ႇမႃးၼႆႉ ပေႃးႁဝ်းပိုတ်ႇလွႆးလွႆးၼႆႉ လူမ်းမၼ်းပေႃးႁႅင်းၼႃႇ။ ပေႃးႁဝ်းပိုတ်ႇႁႅင်းၼႆႉ သဵင်လူမ်းမၼ်းပေႃးၽိုဝ်ႈ သဵင်မၼ်းပေႃးႁွင်ႉဝႆႉၼၼ်ႉ။ တွင်းဝႃႈ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ။ ပေႃးၶဝ်ႈသုၵ်းၵေႃႈ ၼမ်ႉၵေႃႈႁႅင်ႈ။ ၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇ ဢၼ်တႃႇႁဝ်းတေၽဝ်ၵိလေႇသႃႇၼႆႉ တေလႆႈပိုင်ႈဢိင်လိူဝ်သေ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းၸင်ႇတေၶၢတ်ႇလႆႈ။ တႃႇတေႁႂ်ႈၵိလေႇသႃႇၼၼ်ႉ ၶၢတ်ႇလႆႈၼၼ်ႉၼႆၵေႃႈ ႁဝ်းတေလႆႈ ပိုင်ႈဢိင်လိူဝ်သေ ဢၼ်ၸဵပ်း ဢၼ်သႅပ်ႇ ဢၼ်တုၵ်ႉၶၼႆႉ။ ၵွပ်ႈပိူဝ်ႈတုၵ်ႉၶလႄႈၸဵပ်းၼႆႉၼႆႉ မၼ်းတေႁဵတ်းႁႂ်ႈၸႂ်ႁဝ်းၼႆႉ မၼ်းပဵၼ်ဢၼ်ၼိုင်ႈဢၼ်လဵဝ် မၼ်းဢမ်ႇၵႂႃႇတၢင်းလႂ်လႄႈ ဢမ်ႇၸၢင်ႈၵႂႃႇမီးၵႂၢမ်းယၢၵ်ႈၶႂ်ႈပဵၼ်တၢင်းလႂ်၊ ဢမ်ႇမီးၸႂ်တိတ်းၸႂ်ၸပ်းၸႂ်ၸွႆးၸႂ်ပႅၼ်ႇဢၼ်လႂ် ဢမ်ႇၵႂႃႇၼႄးၵၢမ်ႇဢဝ်။ ၵွပ်ႈပိူဝ်ႈမၼ်းယင်းတိုၵ်ႉၽဝ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈလူး၊ တၢင်းၼႃႈၵေႃႈဢမ်ႇၸၢင်ႈၵႂႃႇ တၢင်းလင်ၵေႃႈဢမ်ႇၸၢင်ႈၵႂႃႇ ၵႃႈၵႃႈတေလႆႈယွမ်း ႁႂ်ႈမၼ်းၽဝ်ၽဝ်။ ပေႃးႁဝ်းယိင်ႈယိူၼ်ႈယိင်ႈဢူတ်းလႆႈၼႆၵေႃႈ မၼ်းၵေႃႈယိင်ႈၸႂ်ႁဝ်းၼၼ်ႉ ဢၼ်တီႈမၼ်းၽုင်ႇပိဝ်ၵႂႃႇၼမ်ၼမ် ပဵၼ်ပၢၵ်ႇပဵၼ်ႁဵင် ပဵၼ်မိုၼ်ႇပဵၼ်သႅၼ်ပဵၼ်လၢၼ်ႉ မၼ်းၵေႃႈၵွႆႈယေႃႈလူင်း ယေႃႈလူင်း ယေႃႈလူင်း ယေႃႈလူင်းမႃး မီးဢၼ်ၼိုင်ႈဢၼ်လဵဝ်။ ဢၼ်တီႈမၼ်းမီးဢၼ်ၼိုင်ႈဢၼ်လဵဝ်ၼႆႉ ပိူၼ်ႈႁွင်ႉဝႃႈ ၸုၶၼ်ႇထႃႇ။ တႄႉ ပေႃးဢမ်ႇၸႂ်ႈၸိူင်ႉၼၼ် ဢဝ်ၸႂ်ႁဝ်းၵႂႃႇပၢႆႈတီႈလႂ်တီႈၼိုင်ႈၼႆႉ ဢဝ်ၵႂႃႇၵမ်ၼူတ်ႇဝႆႉတီႈလႂ်တီႈၼိုင်ႈၼၼ်ႉ မၼ်းဢမ်ႇၸႂ်ႈပဵၼ်ၶၼ်ႇထႃႇၼႃႇ၊ မၼ်းပဵၼ်ရုပ်ႈလႄႈပဵၼ်ၼၢမ်ႇ ပဵၼ်တူဝ်လႄႈၸႂ်ၵူၺ်း။ ၵူၺ်းၵႃႈ ပေႃးမိူဝ်ႈလႂ်ၸဵပ်းမၼ်းမႃးၼႆႉ မၼ်းတေဢဝ်တူဝ်လႄႈၸႂ်ၼႆႉၼႃႇ မႃးၸူႉပဵၼ်ဢၼ်ၼိုင်ႈ။ တူဝ်လႄႈၸႂ်လႄႈဝေႇတၼႃႇၼၼ်ႉ ပွင်ႇဝႃႈၼႂ်းတူဝ်ၼၼ်ႉၵေႃႈပဵၼ်ရုပ်ႈ ရူႇပၶၼ်ႇထႃႇ၊ ၸႂ်ၼၼ်ႉၵေႃႈပဵၼ်ဝိၺ်ႇၺႃႇၼၶၼ်ႇထႃႇ၊ ၸဵပ်းၼၼ်ႉၵေႃႈပဵၼ်ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇ။ ၼႂ်းၸဵပ်းၼႆႉ မၼ်းလူမ်းၶၼ်ႇထႃႇသၢမ်ဢၼ်၊ ၸႂ်ၵေႃႈပဵၼ်သီႇဢၼ် တူဝ်ၵေႃႈပဵၼ်ႁႃႈဢၼ်ၼၼ်ႉ။ ပေႃးပဵၼ်ၸိူင်ႉၼၼ်ၼႆ ပေႃးဝႃႈမၼ်းတတ်းၵမ်းလဵဝ်ၵေႃႈ ၶၢတ်ႇၵမ်းလဵဝ်၊ ပေႃးမၼ်းလူမ်းၵေႃႈ ပေႃးမၼ်းၸူႉၵေႃႈ ၵွပ်ႈပိူဝ်ႈၼၼ်ၼႆႉ မၼ်းပဵၼ်လၢႆးမၼ်းၼႃႇ၊ လၢႆးတီႈဢဝ်ႁႂ်ႈၵိလေႇသႃႇဢွၵ်ႇ တႃႇတီႈမၼ်းၶၢတ်ႇလႆႈၼႃႇ။ ၼႆႉ ၵွပ်ႈပိူဝ်ႈၼၼ် ပေႃးမၼ်းၽၢၼ်ၸဵပ်းလႆႈယဝ်ႉတႄႉၵေႃႈ လႄႈ ၵွပ်ႈပိူဝ်ႈၸဵပ်းၼႆႉ မၼ်းပဵၼ်တူဝ်ဢၼုလူမ်းမၺၢၼ်ႇၼေႃႈ၊ ၵွပ်ႈပိူဝ်ႈမၼ်းႁဵတ်းႁႂ်ႈတူဝ်ႁဝ်းၸႂ်ႁဝ်းၼႆႉ မၼ်းၸူႉပဵၼ်ဢၼ်ၼိုင်ႈဢၼ်လဵဝ်။ ပေႃးႁဝ်းၽၼ်းၵမ်းလဵဝ်ၵေႃႈ ၶၢတ်ႇၵမ်းလဵဝ်။ ၼႆႉ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းဝႃႈမႃးၼၼ်ႉ ႁႂ်ႈႁဝ်းၽိုၵ်းတူၺ်း၊ မၼ်းမႃးတီႈတူဝ်ႁဝ်းၼႆႉၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်လိၵ်ႈလိၵ်ႈ။ မၢင်ပွၵ်ႈ မၼ်းယင်းဢမ်ႇပႆႇတၼ်းထိုင်ၸႂ် ဢမ်ႇပႆႇတၼ်းထိုင်ၸဵပ်းတိူဝ်ႉၼႃႇ၊ မၼ်းမႃးတီႈတူဝ်ၼႆႉ။ မၢင်ပွၵ်ႈ ပေႃးမၼ်းၼင်ႈမိူဝ်ႈလႂ်ၵေႃႈ မၼ်းၵေႃႈၸဵပ်းယူႇတီႈၶႃၼႃႇ၊ ၸဵပ်းယူႇတီႈၽႃႇတိၼ် ၸဵပ်းတီႈငဝ်ႈၶႃ။ ၼၼ်ႉၵေႃႈ ဢဝ်ဢၼ်ၼၼ်ႉ ၶႃမီးဢၼတ်ႉတ ၵမ်းပေႃးၶႃ ၵမ်းပေႃးၸဵပ်း ၵမ်းပေႃးၸဵပ်း ၵမ်းပေႃးၶႃ ပၼ်ႇၵႂႃႇပၼ်ႇမႃးတိၵ်းတိၵ်းဢႃႈ။ ပေႃးမႃးၶႃၵေႃႈ ၶႃဢမ်ႇမီး၊ ပေႃးမႃးၸဵပ်းၵေႃႈ ၸဵပ်းဢမ်ႇမီး၊ ပေႃးမႃးၸႂ် ၸႂ်ၵေႃႈဢမ်ႇမီး၊ ဢၼတ်ႉတၼႆႉ တိၵ်းတိၵ်း။ ပေႃးမၼ်းမႃးတီႈၸႂ်ၼႆၵေႃႈ ၸႂ်ၼႆႉ ပေႃးမၼ်းၸဵပ်းၼႆ မၼ်းဢမ်ႇၸၢင်ႈၵႂႃႇတၢင်းလႂ်ဢႃႈ၊ မၼ်းမႃးတီႈဢၼ်ၼႆႉဢၼ်ၼိုင်ႈဢၼ်လဵဝ်ဢႃႈ။ မိူဝ်ႈမၼ်းယင်းပႆႇၸဵပ်းၼႆ ၸႂ်မၼ်းပိဝ်ၵႂႃႇတၢင်းလင်ၼႆ တၢင်းၼႃႈၼႆ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ၼႆ ၵမ်းၵေႃႈၵႂႃႇ ၵႂႃႇ ဝႃႈၵႂႃႇပဵၼ် မၼ်းဢမ်ႇမီးၶွပ်ႇမီးလႅၼ်။ ၵွပ်ႈပိူဝ်ႈဢၼ်ၼၼ်ႉၵေႃႈ ပေႃးမၼ်းမႃးတီႈၸႂ်ၼႆၵေႃႈ ႁူႉႁၼ်တၼ်းၸွမ်း တီႈဢၼ်ၸႂ်မၼ်းပဵၼ်ယူႇ။ လဵဝ်မၼ်းတိုၵ်ႉဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ မၼ်းဝူၼ်ႉတၢင်းၼႃႈၵေႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ။ ဢၼ်မၼ်းဝူၼ်ႉသင်လႃးလႃးၼၼ်ႉၼႆၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး၊ တီႈဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းဝူၼ်ႉၵႂႃႇၵႃႈပဵၼ် ဝႃႈၵႃႈပဵၼ်။ ထိုင်တီႈၵမ်းၼိုင်ႈသုတ်းမႃးၼႆၵေႃႈ ပိူဝ်ႈသင်လႄႈပဵၼ်ၸိူင်ႉၼႆ ၵွပ်ႈပိူဝ်ႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်ႁဝ်းတူၺ်းယူႇၼႆႉ ႁဝ်းၶႂ်ႈႁူႉဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢဝ်ဝႃႈ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်ၼၼ်ႉ၊ တူၺ်းတူဝ်ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်ၼၼ်ႉ။ ပွင်ႇဝႃႈ ႁႃဢၼတ်ႉတ ႁႃတီႈတူဝ်ၼႆႉ ႁႂ်ႈမၼ်းႁၼ်ဢၼတ်ႉတ၊ ႁႃတီႈၸႂ်ၼၼ်ႉ ႁႂ်ႈမၼ်းႁၼ်ဢၼတ်ႉတ။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉ ႁႃတီႈၸဵပ်းၼၼ်ႉၼႃႇ ႁႂ်ႈမၼ်းႁၼ်ဢၼတ်ႉတ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉတူၺ်းလီလီ၊ ဢဝ်ၺၢၼ်ႇပိင်ႇၺႃႇႁဝ်း ၶတ်းၸႂ်လႄႈတူၺ်းၵႂႃႇ။ ၸင်ႇဝႃႈ ဢၼ်မၼ်းပဵၼ်တြႃးၼႆႉ မၼ်းဢမ်ႇမီးဢႃႈ။ ပဵၼ်တြႃးၵူႈတီႈဢႃႈ၊ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼႃႇ မၼ်းတေႁဵတ်းႁႂ်ႈၸႂ်ႁဝ်း တိုၼ်ႇႁူႉဝႆႉၼႃႇ။ မၼ်းတိုတ်ႉႁဝ်းၵႂႃႇတီႈလႂ်ၵေႃႈ မၼ်းၸဵပ်းတီႈလႂ်ၵေႃႈ မၼ်းတိုတ်ႉႁဝ်းၵႂႃႇတီႈၼၼ်ႈၼႃႇ။ မၼ်းၸဵပ်းတီႈၶႃၵေႃႈ တိုတ်ႉၵႂႃႇတီႈၶႃ၊ ၸဵပ်းတီႈၸႂ် တိုတ်ႉၵႂႃႇတီႈၸႂ်ဢႃႈ။ မၼ်းၸဵပ်းတီႈလႂ်ၵေႃႈ မၼ်းတိုတ်ႉႁဝ်းၵႂႃႇတီႈၼၼ်ႈ။ ပွင်ႇဝႃႈ မၼ်းႁႂ်ႈႁဝ်းၵႂႃႇတူၺ်း ႁႂ်ႈႁဝ်းၵႂႃႇႁႃ ႁႂ်ႈႁဝ်းၵႂႃႇႁၼ်။ မၼ်းဢမ်ႇၸႂ်ႈတူဝ်မႂ်းလူးၼႆႉ၊ မၼ်းပဵၼ်ဢၼတ်ႉတၼႃႇ။ မႂ်းယင်းတိုၵ်ႉဝႃႈပဵၼ်တူဝ်မႂ်းယူႇလူး။ တူၺ်းလီလီလႄႈ မၼ်းဢမ်ႇၸႂ်ႈတူဝ်မႂ်းလူးၼၼ်ႉၼႃႇ။ မၼ်းတိုတ်ႉႁဝ်းမိူဝ်းတူၺ်း ႁႂ်ႈႁဝ်းမေႃပွင်ႇသေၼၼ်ႉ။ တိုတ်ႉၵႂႃႇတီႈၸႂ်ၼႆႉ ၸႂ်ၵေႃႈ မၼ်းယင်းဢမ်ႇၸႂ်ႈၶွင်မႂ်းလူး၊ တူၺ်းလီလီလႄႈ။ တိုတ်ႉႁဝ်းမိူဝ်းတူၺ်းၸႂ်ၼၼ်ႉၼႃႇ၊ ႁႂ်ႈႁဝ်းမႃးႁူႉ ႁႂ်ႈႁဝ်းမႃးႁဵၼ်းႁူႉ ႁႂ်ႈႁဝ်းမႃးႁၼ်ဝႃႈ မၼ်းဢမ်ႇၸႂ်ႈၶွင်မႂ်းၵူၺ်းၼႆ။ မၼ်းပဵၼ်ပေႃႈလဵင်ႉမႄႈလဵင်ႉမႂ်းၵူၺ်းၼၼ်ႉ။ ပေႃႈလဵင်ႉဢတ်ႉတၼႆႉ မႃႇၼ မႄႈလဵင်ႉ ပႃႇလေႃးၽၼႃႇ၊ ပဵၼ်ပေႃႈလဵင်ႉမႄႈလဵင်ႉမႂ်းၵူၺ်းၼၼ်ႉ။ မႂ်းယင်းတိုၵ်ႉပဵၼ်ၶႃမၼ်းယူႇလူးၼႆ။ ဢမ်ႇၶႂ်ႈပူၼ်ႉမၼ်းၼႃႇ၊ ပေႃးၶႂ်ႈပူၼ်ႉၵေႃႈ ႁႃႁႂ်ႈႁၼ်ဢၼတ်ႉတလႄႈ။ ၼႆႉ မိူၼ်ႁဝ်းမႃးႁဵတ်းၸၢင်ႈဢွၵ်ႇမႃးလဵဝ် မၼ်းမိူၼ်ၸိူင်ႉၼၼ်ၼႃႇ ဢထိပ်ႉပႄႇမၼ်း။ ၵွပ်ႈပိူဝ်ႈၼၼ်ၼႆလႄႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႈႁူႉဝႃႈ တုၵ်ႉၶပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႈႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ထမ်းၸႂ်ႈႁူႉ ႁူႉဝႃႈမၼ်းပဵၼ်ဢၼတ်ႉတ၊ ထမ်းမီးႁၼ် ႁၼ်ၸဵပ်း သႅပ်ႇ ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယႂ်ႇ ၸိုမ်း ယၢပ်ႇ ပဵၼ် လူႉ။ ထမ်းၸႂ်ႈႁူႉ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶူမ် တႆႇ မႆႈ ၵတ်း ဢွၼ်ႇ ၶႅင် သူႈ တုမ် ၸပ်း ယႂ်ႇ ၸိုမ်း ယၢပ်ႇ ပဵၼ် လူႉ ၼႆႉ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ပေႃးၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။